ၽၵ်းၼွၵ်ႈ ယႃႈလူမ်းမႆႈၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈပဵၼ်သၢႆတႃဢမ်ႇပေႃးလီ ယဝ်ႉၵေႃႈ လူင်လူင်လိုမ်းလိုမ်းၼေႃႈ ဢွၵ်ႇတိုင်ႇၸွမ်းလိၼ်ႉၶႃႈ။ မၢင်ၵေႃႉၶႃႈ ၵႆႉငိၼ်းပိူၼ်ႈၶၢင်း ဢွၵ်ႇတုမ်ႇၸွမ်းလိၼ်ႉၼႆၶႃႈဝႃႈၼေႃႈ ပဵၼ်လူမ်းမႆႈတၢင်းၼႂ်းၼႆၶႃႈၼေႃႈ။ ယဝ်ႉၵေႃႈ ၵႆႉပဵၼ်ၶီႈႁၢၵ်ႈသွင်ႁူၼ်ၼႆၶႃႈၼေႃႈ။ ဢဝ်ၽၵ်းၼွၵ်ႈႁဝ်းၼႆၶႃႈ ၼူမ် ယဝ်ႉၵေႃႈ ၵႆႉၵိၼ်ၼေႃႈၼေႃႈ။ တွၼ်ႈတႃႇၵူၼ်းတီႈၵႆႉၵိၼ်ၽၵ်းၼွၵ်ႈၼၼ်ႉၼႆႉ မီးၽွၼ်းလီတႄႉတႄႉၶႃႈၼႃႇ။ ယဝ်ႉၵေႃႈ ၽွင်းယၢမ်းႁဝ်းပဵၼ်လူင်လူင်လိုမ်းလိုမ်းႁိုဝ် ဢမ်ႇၼၼ်ၵေႃႈ သၢႆတႃႁဝ်းဢမ်ႇပေႃးလီႁိုဝ် ဢမ်ႇၼၼ်ၵေႃႈ ႁဝ်းၵႆႉဢွၵ်ႇတိုင်ႇၸွမ်းလိၼ်ႉႁိုဝ်ၼႆ ႁဝ်းၵႆႉၼူမ်ၽၵ်းၼွၵ်ႈ ယဝ်ႉၵေႃႈၵိၼ်ၼေႃႈ။ ထႅင်ႈမီးတင်းလၢႆၼိုင်ႈၶႃႈ တႃၽိူဝ်ႇတႃမူဝ်းၼႆႉ သၢႆတႃႁႅင်း ႁဝ်းႁႅင်းသၢႆတႃႁဝ်းဢေႇၼေႃႈ ႁႅင်းသၢႆတႃဢေႇ ယဝ်ႉၵေႃႈ ႁဝ်းလူဝ်ႇၵႆႉၵိၼ်ပၼ်ၽၵ်းၵမ်ၸွၼ်ၼႆၼႃႇ ဢၼ်ၼၼ်ႉၵေႃႈ ၽွၼ်းလီၽၵ်းၵမ်ၸွၼ်မိူၼ်ၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈ ႁူႉဝႃႈၵိၼ်ၽၵ်းၵမ်ၸွၼ် ဢမ်ႇႁူႉၽွၼ်းလီမၼ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈဢွၵ်းဢေႃႁဝ်းလီသေ ဢမ်ႇၵႃး ထၢတ်ႈၼမ်ႉၼႂ်းတူဝ်ၵေႃႈ တေဢမ်ႇယွမ်းသေ တႃမူဝ်းၵေႃႈ တေႁၢႆၵႂႃႇၼႆၶႃႈဢေႃႈ။ ဢၼ်ၼႆႉတေပဵၼ်ၽွၼ်းလီၽၵ်းၼွၵ်ႈၼႃႇ။ ၽၵ်းၼွၵ်ႈၼႆႉ တႃၽိူဝ်ႇတႃမူဝ်း ယဝ်ႉၵေႃႈ လူင်လူင်လိုမ်းလိုမ်းၼေႃႈ ၶီႈႁၢၵ်ႈသွင်ႁူၼ် ဢွၵ်ႇတိုင်ႇၸွမ်းလိၼ်ႉၶႃႈ။ တွၼ်ႈၽၵ်းၵမ်ၸွၼ်သမ်ႉၼေႃႈ တႃၽိူဝ်ႇတႃမူဝ်းမိူၼ်ၵၼ်ၶႃႈ။ ယဝ်ႉၵေႃႈ ထၢတ်ႈဢွၵ်းဢေႃႁဝ်းၵေႃႈတေလီၼႆၶႃႈၼေႃႈ။ ထၢတ်ႈၼမ်ႉၼႂ်းတူဝ်ႁဝ်းၵေႃႈတေလီ ယဝ်ႉၵေႃႈ တႃၽိူဝ်ႇတႃမူဝ်းႁဝ်းၵေႃႈတေၶႅၼ်းၼႆၶႃႈၼႃႇ။ သုၼ်ႇၵူၼ်းဢမ်ႇပေႃးမၵ်ႉၽၵ်းၵမ်ၸွၼ်ၼႃႇ မၢင်ၵေႃႉၵေႃႈတေမီးၵူၼ်းမၵ်ႉၽၵ်းၵမ်ၸွၼ် ၵူၼ်းမၵ်ႉၽၵ်းၵမ်ၸွၼ်တေဢေႇ တွၼ်ႈတႃႇၵူၼ်းတီႈမၵ်ႉၽၵ်းၼွၵ်ႈလႄႈ တေၼမ်ၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼၼ်ၼႆၸိုင် ၵိၼ်ပၼ်ထၢင်ႇသျၢဝ်ႉဢၼ်ၼႆႉၼႆၶႃႈၼေႃႈ။ ထၢင်ႇသျၢဝ်ႉဢၼ်ၼႆႉ တေၸွႆႈလူမ်းမႆႈ ယဝ်ႉၵေႃႈ ဢွၵ်ႇတိုင်ႇၸွမ်းလိၼ်ႉ ၶီႈႁၢၵ်ႈသွင်ႁူၼ်ၸိူဝ်းၼၼ်ႉၼႃႇ ဢဝ်ၵိၼ်ပၼ်ထၢင်ႇသျၢဝ်ႉဢၼ်ၼႆႉ တိၵ်းတိၵ်းၼႆၶႃႈၼေႃႈ။ ထၢင်ႇသျၢဝ်ႉဢၼ်ၼႆႉ ၸွႆႈလႆႈၼႆၶႃႈ။ သုၼ်ႇတႃၽိူဝ်ႇတႃမူဝ်းလႃႇၼႆၸိုင်ၼေႃႈ ဢၼ်ၼၼ်ႉ တေပဵၼ်ၵေႃႇၽီႇၼႆၶႃႈၼေႃႈ။ ၵေႃႇၽီႇၸွႆႈႁႅင်းသၢႆတႃၼႆၶႃႈၼေႃႈ။ ၵိၼ်ပၼ်ၵူႈၶမ်ႈၵူႈၼႂ် တွၼ်ႈတႃႇၵူၼ်းတီႈမီးယိၼ်းၵေႃႇၽီႇ ဢၼ်ၼၼ်ႉ သုၼ်ႇၵေႃႇၽီႇဢၼ်ၼၼ်ႉၼႆႉ ၸွႆႈလႆႈၽၢႆႇယူႇဝၢၼ်ပႃးႁေၼႃႇ ထၢတ်ႈမၼ်းပႃး ၸွႆႈပႃးယူႇဝၢၼ်ၸဵမ်ၵႃႈ ယဝ်ႉၵေႃႈ တႃၽိူဝ်ႇတႃမူဝ်း ၼိူဝ်ႉၼင်ႁဝ်းၵေႃႈ ၶႅမ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၸွႆႈၽၢႆႇၼိူဝ်ႉၼင် ယဝ်ႉၵေႃႈ ပၢႆးယူႇလီႁဝ်း လၢႆလၢႆလွင်ႈၼႆၼေႃႈ။ ၵူၼ်းတီႈပဵၼ်တူၺ်းတူဝ်ယူႇဝၢၼ် ၶႅၼ်းလီၶႃႈၼႃႇ။ ၵိၼ်ပၼ်ထၢင်ႇသျၢဝ်ႉဢၼ်ၼႆႉ တိၵ်းတိၵ်းၼႆၶႃႈ။ ၽႂ်တီႈၶႂ်ႈလႆႈတၵ်ႉမႃးတၢင်းသုၼ်ႇတူဝ်ၼႃႇ သိုဝ်ႉတၢင်းလႂ်ၵေႃႈလႆႈ တၢင်းတိၵ်ႉတွၵ်ႉၵေႃႈမီးၶႃႈၼႃႇ တၢင်းၾဵတ်ႉပုၵ်ႉၵေႃႈမီး မိူဝ်ႈလဵဝ်ၼႆႉ ပိူၼ်ႈၶၢႆၵၼ်ၼမ်ၼႃႇၼႆၶႃႈၼေႃႈ။ ၼႂ်း 2025 26 ၼႆႉ ယွၼ်ႉဝႃႈၵိၼ်ယဝ်ႉလႆႈႁၼ်ၽွၼ်းလီၼႆၶႃႈၼေႃႈ။ ၶႂ်ႈလႆႈဢိူဝ်ႈၼႆ တၵ်ႉမႃးတၢင်းသုၼ်ႇတူဝ်ၼႃႇ မႄႈၵေႃႈလႆႈၶႃႈၼႃႇ။ မီးသူင်ႇပၼ်ၵူႈဝၼ်းၶႃႈ။